မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၽႅၼ်ႇလိၼ်ဝႆတီႈမိူင်းၶႄႇ ထိုင်တီႈလိၼ်မိူင်းၼႆႉ သမ်ႉပေႃးမီးလွင်ႈတႅၵ်ႇၸၢတ်ႈ။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ၽႅၼ်ႇလိၼ်ဝႆတီႈဢိၼ်ႇတူဝ်ႇၼီးသျႃး ဢၼ်ၼႆႉၵေႃႈ ၽႅၼ်ႇလိၼ်တႅၵ်ႇၸၢတ်ႈလူင်ဝႆႉၼႆၼေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ တၢင်းပွတ်းတွၼ်ႈလႅၼ်လိၼ် ၶူဝ်မိူတ်ႈၵိုဝ်းမၢႆၼိုင်ႈ မႄႈသၢႆ တႃႈၶီႈလဵၵ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေၵေႃႈ ၵူတ်ႇထတ်းၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းတီႈမိူင်းၶႄႇဢွၼ်တၢင်းၶႃႈၼေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆႁၢဝ်ႈႁႅင်း 6.3 မႅၵ်ႉၼီႇၸုတ်ႉၼႆၶႃႈဢေႃႈ။ တၢင်းပွတ်းတွၼ်ႈႁၢႆႇသီး ပိုၼ်ႉတီႈတီႈၼၼ်ႈၼၼ်ႉၼႆႉၵေႃႈ မီးပီႈၼွင်ႉၸၢဝ်းၶိူဝ်းမွင်ႇၵူဝ်းလႄႈ ထိပႅတ်ႉ ယူႇသၢင်ႈသဝ်းဝႆႉၼႆၶႃႈ။ ႁဝ်းမႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းၶႃႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 6 ၶၢဝ်းယၢမ်းၵၢင်ၶမ်ႈ 5 မူင်းပၢႆ 6 မိၼိတ်ႉ ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ လိုၵ်ႉလူင်းၵႂႃႇတႂ်ႈလိၼ်ၼႆႉ 10 ၵီႇလူဝ်ႇမႅတ်ႉၶႃႈ။ တေလႆႈဝႃႈပဵၼ်သႅၼ်းၽႅၼ်ႇလိၼ်ဝႆတီႈဢၼ်ႁၢဝ်ႈႁႅင်း ထိုင်တီႈၵူၼ်းဝၢၼ်ႈၵူၼ်းမိူင်းၼႆႉ လႆႈႁပ်ႉႁူႉတင်းၼမ်။ မၢင်ၸိူဝ်းၵေႃႈ ဢွၼ်ၵၼ်လႅၼ်ႈဢွၵ်ႇ ႁိူၼ်းဝႃႈ ႁိူၼ်းတိုၵ်းဝႃႈ ၸိူဝ်းၼႆႉၼႆဢေႃႈ။ ပိုၼ်ႉတီႈဢၼ်ၽႅၼ်ႇလိၼ်ဝႆၼႂ်းပွၵ်ႈၵမ်းၼႆႉသမ်ႉၼႆႉ မၢင်တီႈမၢင်တွၼ်ႈၼႆႉ မၼ်းယူႇတီႈသုင်ၶႃႈၼေႃႈ၊ သုင်ၼိူဝ်ၼႃႈၼမ်ႉပၢင်ႇလၢႆႇၼႆႉ 4,302 မႅတ်ႉ ၸိူဝ်းၼႆႉၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ဢွၼ်ၵၼ်မႆႈၸႂ်ဝႃႈ ၵူဝ်ၸၢင်ႈပဵၼ်ၽေးႁဵတ်းၼႆၼႃႇၼေႃႈ။ ဝၢႆးလင်သေၽႅၼ်ႇလိၼ်ဝႆၵႂႃႇယဝ်ႉ ဢၼ်ႁႅင်းမၼ်းၼၼ်ႉၶႃႈၼႃႇ မၼ်းၵေႃႈသမ်ႉၶိုၼ်းပဵၼ်မႃးထႅင်ႈ ၽႅၼ်ႇလိၼ်ဝႆၸွမ်းလင် ဢၼ်ၶဝ်ႁွင်ႉဝႃႈ ဢၢပ်ႉတိူဝ်ႇသျွၵ်ႉ ၼႆၼၼ်ႉထႅင်ႈ မွၵ်ႈ 10 ပွၵ်ႈပၢႆၸိူင်ႉၼႆ လူးၵွၼ်ႇၶႃႈ။ ဢၼ်ႁႅင်းမၼ်းၼႆႉတႄႉၵေႃႈ 4.9 ထိုင် 5.4 မႅၵ်ႉၼီႇၸုတ်ႉ ၸိူဝ်းၼႆႉၶႃႈ။ တေႃႇထိုင်မိူဝ်ႈဝႃးၵၢင်ၶိုၼ်းလိုၵ်ႉၼႆႉ လႆႈႁူႉဝႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ ၼိုင်ႈၵေႃႉ ဢၼ်ယိုၼ်ယၼ်လႆႈမၼ်းၼႆၶႃႈ။ ပေႃးယဝ်ႉၵေႃႈ မီးၵူၼ်းလႆႈႁပ်ႉတၢင်းမၢတ်ႇၸဵပ်းၼႆႉထႅင်ႈမွၵ်ႈ သီႇၵေႃႉၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ပိုၼ်ႉတီႈႁၢႆႇသီးၼႆႉ မၼ်းပဵၼ်ပိုၼ်ႉတီႈဢၼ်မီးၶူဝ်းႁႄႈၶူဝ်းတိုၼ်း သၽႃႇဝ ဢၼ်လမ်ႇလွင်ႈၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈသင်ႇႁႂ်ႈၵူၼ်းဝၢၼ်ႈၵူၼ်းမိူင်း ၵူၼ်းႁဵတ်းၵၢၼ် တင်းသဵင်ႈတင်းမူတ်းၼႆႉ ႁႂ်ႈလႆႈဢွၵ်ႇယၢၼ်မိူင်ထၢၼ်ႇႁိၼ် လႄႈ ႁူင်းၵၢၼ် ၼႂ်းပိုၼ်ႉတီႈႁိမ်းႁွမ်းၸိူဝ်းၼၼ်ႉ ႁႂ်ႈၵႂႃႇယူႇဝႆႉတီႈဢၼ်ဝူၼ်ႉဝႃႈ မၼ်းလွတ်ႈၽေး ပိူဝ်ႈတႃႇႁႄႉၵင်ႈ ၽေးဢၼ်တေတႄႇၸၢင်ႈၸွမ်းမႃးထႅင်ႈ မိူၼ်ၸိူင်ႉၼင်ႇ လိၼ်ၵူၼ်ႇလိၼ်ပင်းႁႃႉ ၶူင်းသၢင်ႈမိူင်ၼႆႉ မီးလွင်ႈၵူၼ်ႇပင်းလူင်းမႃးႁႃႉ လႆႈၸိူဝ်းၼႆႉဢေႃႈ။ ယူႇတီႈလူင်ပွင်ၸိုင်ႈၵၢင်ၶႄႇ လႄႈတင်းႁွင်ႈၵၢၼ်လူင်ၾၢႆႇၸတ်းၵၢၼ် ငဝ်းလၢႆးၶိုၵ်ႉၶၵ်ႉၵႂႃႇသင်ဝႃႈၸိူဝ်းၼႆႉၶႃႈ ၶဝ်ၼႆႉၵေႃႈ လႆႈပိုၼ်ၽၢဝ်ႇႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်ၾၢင်ႉ ပေႃးယဝ်ႉၵေႃႈ သူင်ႇၾၢႆႇၸွႆႈထႅမ် ၾၢႆႇၽူႈလူင်ႉလႅၼ်ႇၶဝ်ၼႆႉ လူင်းပိုၼ်ႉတီႈၵႂႃႇၵမ်းလဵဝ်ၼႆဢေႃႈ။ လႆႈႁူႉဝႃႈ မီးၸဝ်ႈၼႃႈတီႈၾၢႆႇၶႄႇမွတ်ႇၾႆးၼႆႉ 320 ၵေႃႉ ဢဝ်တင်းၵႃးလူင်ၸိူဝ်းၼႆႉၶႃႈၼႃႇ 78 လမ်း ယဝ်ႉၵေႃႈ ၼွင်ႉမႃၾၢႆႇၸွႆႈထႅမ်ၽေးၼႆႉထႅင်ႈ 10 တူဝ်ၶႃႈ ၶဝ်ႈၵႂႃႇၼႂ်းပိုၼ်ႉတီႈဢၼ်ပဵၼ်ၽေးၼၼ်ႉ ပိူဝ်ႈတႃႇၸွမ်းႁႃ ၵူၼ်းၸဵပ်း ၵူၼ်းဢၼ်ႁူပ်ႉထူပ်းၺႃးၽေး ဢၼ်ၶၢင်ႉၶမ်ဝႆႉယူႇတီႈၼႂ်းႁိူၼ်းတိုၵ်းဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ ယူႇတီႈႁွင်ႈၵၢၼ်ၶၢဝ်ႇၶျိင်ႁၢႆႇၼႆၼေႃႈ ၵေႃႈလႆႈပိုၼ်ၽၢဝ်ႇဝႃႈ ဢိင်ၼိူဝ်ၽႅၼ်ႇလိၼ်ဝႆၼႆႉသေ မိူၼ်ၸိူင်ႉၼင်ႇ တွၼ်ႈၶွင်ၵၢၼ် တေႃႉသူင်ႇႁႃႉ ယဝ်ႉၵေႃႈ လႅင်းၾူၼ်း လႅင်းဢၼ်သိုဝ်ႇသၢၼ် ႁူမ်ႈပႃးထိုင် ၼမ်ႉလႄႈတင်းၾႆးၾႃႉ လႆႈၸိူဝ်းၼႆႉၼႆႉၵေႃႈ ယင်းတိုၵ်ႉၸႂ်ႉၵၢၼ်ၸႂ်ႉငၢၼ်းလႆႈယူႇၼႆၶႃႈၼေႃႈ။ ဢမ်ႇလႆႈလူႉၵွႆၵႂႃႇတင်းမူတ်းၼင်ႇၵဝ်ႇ ၸိူင်ႉၼႆၶႃႈဢေႃႈ။ တၢင်းၾၢႆႇလူင်ပွင်ၸိုင်ႈ ႁူမ်ႈပႃးတင်း ၾွင်ႇတေးသျိၼ်း ၾၢႆႇၸွႆႈထႅမ်ၽေး လႄႈတင်း ၾၢႆႇၸဝ်ႈၵၢၼ်ပၢႆးမၢၵ်ႈမီး မိူၼ်ၸိူင်ႉၼင်ႇ ဢႃႇလီႇပႃႇပႃႇ လႄႈၸိူဝ်းၼႆႉၼေႃႈ ၵေႃႈလႆႈသူင်ႇလွင်ႈတၢင်းၸွႆႈထႅမ်ၵႂႃႇပၼ် ဢၼ်ပဵၼ်ၵူဝ်ႇၼွၼ်း ဢၼ်တီႈမၼ်းၶွၵ်ႉလႆႈ တဵၼ်ႉၼႆၼေႃႈ သုမ်ႉ ပိူၼ်ႈႁွင်ႉဝႃႈ သုမ်ႉၵေႃႇၼၼ်ႉၶႃႈၼႃႇ ၽႃႈႁူမ်ႇ တၢင်းၵိၼ်တၢင်းယႅမ်ႉဢၼ်ႁႅင်ႈ ၼမ်ႉဝႃႈၸိူဝ်းၼႆႉ မွၵ်ႈ 10,000 ၸုမ်ႇၸိူဝ်းၼႆႉ သူင်ႇၵႂႃႇတီႈၵူၼ်းပၢႆႈၽေးၶဝ်ၼေႃႈ။ ပေႃးယဝ်ႉၵေႃႈ တင်ႈသုၼ်ၸွႆႈထႅမ်ၵူၼ်းပၢႆႈၽေး ၸူဝ်ႈၶၢဝ်း ပၼ်ၵူၼ်းဝၢၼ်ႈၵူၼ်းမိူင်းယဝ်ႉ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ်ႇ လႄႈတင်းႁွင်ႈၵၢၼ်ၶၢဝ်ႇသိၼ်ႁူဝ် တၢင်ႇဝႆႉၼႆဢေႃႈ။ ၽႅၼ်ႇလိၼ်ဝႆၶႃႈၼႃႇ ပီႈၼွင်ႉၶဝ်တူၺ်းၶႃႈလူး ဢလူဝ်း လိၼ်မိူင်းတႅၵ်ႇၸၢတ်ႈၼႆ ႁၼ်ယဝ်ႉၵေႃႈ လီၵူဝ်ၼေႃႈ ပီႈၼွင်ႉၶႃႈ။ ၶႃႈ ၸွင်ႇဝႃႈၸိူင်ႉၼၼ်ၶႃႈ။ ဢမ်ႇႁူႉဝႃႈမၼ်းတေလိုၵ်ႉမွၵ်ႈၵႃႈႁိုဝ်ႁဵတ်းၼႆၼေႃႈ။ လုၵ်ႉတီႈၼႆႈ ႁဝ်းမႃးတူၺ်းတီႈမိူင်းဢိၼ်းတူဝ်း တီႈဢိၼ်းတူဝ်းၵေႃႈၼႆႉ ၽႅၼ်ႇလိၼ်ဝႆဝႃႈၼႆႉၼႃႇ ၼႆႉ လိၼ်မိူင်းၼႆႉ မၼ်းတႅၵ်ႇမၼ်းၸတ်း ဢၼ်ၼႆႉပဵၼ်သဵၼ်ႈတၢင်းၶႃႈဢေႃႈ ၼႆႉၼႃႇ ပီႈၼွင်ႉႁဝ်းၶႃႈ။ တီႈဢိၼ်းတူဝ်းၼီးသျႃးၵေႃႈ ၺႃးၽေးၽႅၼ်ႇလိၼ်ဝႆမိူၼ်ၵၼ်ၶႃႈ။ ပေႃးဝႃႈၽႅၼ်ႇလိၼ်ဝႆယဝ်ႉၼႆ မၼ်းၵေႃႈမီးႁွႆးတႅၵ်ႇၶႃႈၼေႃႈ ၸွမ်းသဵၼ်ႈတၢင်းသၢႆတၢင်း ဢၼ်ပီႈၼွင်ႉၶဝ်ႁၼ်ယူႇမိူဝ်ႈလဵဝ်ၼႆႉတႄႉၵေႃႈ ပဵၼ်သဵၼ်ႈတၢင်းသၢႆတၢင်း သၢႆပႃလူႇ ၼႃႇပူဝ်ႇ ဢၼ်တေႃႇၸူးၵၼ်တင်းမိူင်းပႃလူႇ လႄႈတင်းလွႆၼႃႇပူဝ်ႇ ဝၢႆးလင်သေ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ 6.7 ၶႃႈ။ ဢၼ်ပဵၼ်ၵႂႃႇမိူဝ်ႈၶိင်ႇၶၢဝ်းယၢမ်း 10 မူင်းပၢႆ 27 မိၼိတ်ႉ ဝၼ်းထီႉ 16 လိူၼ်ထူၼ်ႈ 6 ပီ 2026 တီႈပူၼ်ႉမႃးၼၼ်ႉယဝ်ႉသေၼႆ ၵေႃႈလႆႈပေႃႇပဵၼ်ၾၢင်ႁၢင်ႈၸိူင်ႉၼင်ႇၼႆယဝ်ႉၼႆၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ မီးၸိူင်ႉၼင်ႇၼႆၵူၺ်းၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈလႅၼ်လိၼ် မႄႈသၢႆ တႃႈၶီႈလဵၵ်းၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈၵူတ်ႇထတ်းၵူၼ်းတီႈဢၼ်ဢမ်ႇၸွမ်းပိူင် ဝႃႈၸိူင်ႉၼႆၼေႃႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 6 ပီ 2026 ၶၢဝ်းယၢမ်းဝၢႆးဝၼ်း 3 မူင်းၶႃႈ တီႈၵၢတ်ႇမႄႈသၢႆ ၼႃႈလၢၼ်ႇလႅၼ်လိၼ် မႄႈသၢႆ တႃႈၶီႈလဵၵ်း ၶူဝ်မၢႆ 1 ၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈႁူမ်ႈၵၼ်လၢႆပႃႈလၢႆၾၢႆႇသေၵေႃႈ ၶဝ်ႈၵူတ်ႇထတ်း ၸွမ်းသႅင်ႇလၢၼ်ႉၵႃႉ ဢၼ်ပိူၼ်ႈၶၢႆၶူဝ်းၶွင်တၢင်းၵိၼ်တၢင်းယမ်ႉ ဝႃႈသင်ဝႃႈၸိူဝ်းၼႆႉၼႆၼေႃႈ ၵေႃႈလႆႈ တီႉၺွပ်းၵုမ်းတူဝ် ၼၢႆးသူႇထဵပ်ႈ ၼၢမ်းသႅင် ဢႃႇယု 32 ပီ ပဵၼ်ၵူၼ်းယိပ်းဝႂ်ႁူဝ်သုၼ်ၶႃႈ ပဵၼ်ပေႃႈလဵင်ႉၼၢႆးၸၢင်ႈၶွင်ၵူၼ်းယၢၼ်မိူင်းၼေႃႈ။ ၵူၼ်းယၢၼ်မိူင်းၼႆႉ သမ်ႉၺႃးဢဝ်တၢင်းၽိတ်းဝႃႈ လူၺ်ႈလွင်ႈဢမ်ႇမီးဝႂ်ၶႂၢင်ႉႁဵတ်းၵၢၼ် ႁဵတ်းၼႆဢေႃႈ။ ၵူတ်ႇထတ်းဢၼ်သႅင်ႇၶၢႆၶိူင်ႈၸႂ်ႉၾႆးၾႃႉ ဝၢၼ်ႈမႄႈသၢႆၼႆၼေႃႈ ဢၼ်ၼႆႉၵေႃႈ ၺွပ်းလႆႈ ၼၢင်းဢေးၶိၼ်ႇ ဢႃႇယု 27 ပီၶႃႈ ပဵၼ်ၵူၼ်းမိူင်းႁူမ်ႈတုမ်။ မၼ်းၼၢင်းၼႆႉၵေႃႈ ဢဝ်တင်း ၶဝ်ႁွင်ႉဝႃႈ ဝႂ်ၶၢမ်ႈလႅၼ်လိၼ်ၼၼ်ႉၶႃႈၼႃႇ။ ယဝ်ႉၵေႃႈ သမ်ႉၶဝ်ႈမႃးႁဵတ်းၵၢၼ် ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵေႃႈၺႃးဢဝ်တၢင်းၽိတ်းဝႃႈ လူၺ်ႈလွင်ႈ ပဵၼ်ၵူၼ်းယၢၼ်မိူင်း ႁဵတ်းၵၢၼ်လူၺ်ႈတီႈဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်။ ပေႃးယဝ်ႉၵေႃႈ ၺွပ်းလႆႈထႅင်ႈ မိတ်ႉသတႃႇ ၶုၼ်တၢၼ်းယုၺ်ႇၼႆၼေႃႈ ဢႃႇယု 50 ပီ ၼႆႉၵေႃႈ ပဵၼ်ၵူၼ်းမိူင်းႁူမ်ႈတုမ်။ ဝၢႆးလင်သေ ၵူတ်ႇထတ်းထူပ်းႁၼ် ဢေႇၵသၢၼ် ၽိုၼ်လိၵ်ႈၽိုၼ်လၢႆးၶဝ်ႈမိူင်းၼၼ်ႉ ဢႃႇယုမၼ်းမူတ်းယဝ်ႉဢႃႉ ယူႇ 593 ဝၼ်းၼႆၼေႃႈ။ ၵေႃႈ ၸိူဝ်းၶဝ်ၼႆႉ ၺႃးၺွပ်းၵႂႃႇသၢမ်ၵေႃႉ။ မိူဝ်ႈၽွင်းၼင်ႇၼၼ်ၼၼ်ႉသမ်ႉၼႆ တီႈဝွင်ႇတီႈဢၼ်ပိူၼ်ႈ ၶဝ်ႈၶဝ်ႈဢွၵ်ႇဢွၵ်ႇၼၼ်ႉၶႃႈၼႃႇ လုၵ်ႉတီႈတၢင်းၾင်ႇထႆး တီႈၵႂႃႇတီႈမႃးတၢင်းၾင်ႇမိူင်းတႆးၼၼ်ႉသမ်ႉၼႆ ႁူပ်ႉထူပ်းႁၼ်ၵူၼ်းၼိုင်ႈၵေႃႉ ၼႆႉသမ်ႉပဵၼ်ပီႈၼွင်ႉၵူၼ်းထႆး ၸိုဝ်ႈႁွင်ႉဝႃႈ ၼၢႆးသရႃဝုတ်ႉ ဢႃႇယု 27 ပီၶႃႈ။ ၺႃးဢဝ်တၢင်းၽိတ်းဝႃႈ လူၺ်ႈလွင်ႈဝႃႈ မီးဝႆႉတၢင်းၽိတ်းၵဵဝ်ႇၵပ်းလူၺ်ႈလွင်ႈယႃႈမဝ်းၵမ်ၼၼ်ႉၶႃႈၼႃႇၼေႃႈ။ မိူဝ်ႈၽွင်းတီႈမၼ်းၸၢႆးတီႈ ၶဝ်ႈမႃးတီႈဝဵင်းတႃႈၶီႈလဵၵ်းၼႆႉၵေႃႈ ထုၵ်ႇၺႃးတီႉၺွပ်းတီႈလၢၼ်ႇၼၼ်ႉၼႆၶႃႈ။ ၵေႃႈလႆႈဢဝ်တူဝ်ၸိူဝ်းၶဝ်တင်းသဵင်ႈတင်းမူတ်းၼႆႉ သူင်ႇၵႂႃႇတီႈႁူင်းပလိၵ်ႈမႄႈသၢႆ ပိူဝ်ႈတႃႇပၼ်တူတ်ႈတၢမ်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇမႄႈသၢႆ ၽရႅတ်ႉ တၢင်ႇဝႆႉၶႃႈဢေႃႈ။ ယိၼ်းၸူမ်းပီႈၼွင်ႉၶဝ်ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။